ႁႃးလူဝ်း ၶိုၵ်ႉပေႇၸႂ်ယဝ်ႉၵႂႃႇ မိူဝ်ႈလဵဝ်လႆႈမၢႆသၢမ်တူဝ်ဢႃႈ။ ဢိူဝ်ႈ ပီႈသၢင် ပီႈသၢင်ၼႆႉ ႁၼ်ႁႃႉၼႆႉ တၢင်းၵႂႃႇၼႆႉ မၼ်းၵႂႃႇတၢင်းလႂ်ၼႆႉမႃး။ ပုၼ်ႉ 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 မႃးလူဝ်ႇၵႂႃႇတၢင်းပုၼ်ႉၼႆႉ ဢၢႆႈ ဢၢႆႈ လၢႆးသႂ်ၶႃႈ ၵလႃးၼႆႉၵေႃႈ ဢႃးလူဝ်း မႃးလၵ်ႉဢဝ်ၼိူဝ်ႉၵႆႇပီႈသၢင်ၼႆႉဝႃႈႁေး။ တႃႇၵေႃႉၼႆႉ ႁဵတ်းၵႅင်ႈမႃးထၢမ်တၢင်းၵႂႃႇ ႁႂ်ႈၵလႃးလႆႈမႃးလၵ်ႉဢဝ်ၼိူဝ်ႉၵႆႇၵႂႃႇယဝ်ႉႁေး။ ဢႃးလူဝ်း ဢူၺ်း မေႃၶိုင်တႄႉယဝ်ႉဝႃႈ။ ဢႃးလူဝ်း ဢူၺ်း ဢၢႆႈၵလႃးၵေႃႈ လၵ်ႉသေ လႅၼ်ႈလူင်းမႃး။ ဢၢႆႈလၢႆးသႂ်ၼႆႉၵေႃႈ မုၼ်းလၵ်ႉယဝ်ႉၵေႃႈ ႁူဝ်း ၼိူဝ်ႉၵႆႇဢဝ်ၵႂႃႇလႂ်ပႅတ်ႈၼႆမႃး။ ဢူၺ်း ဢူၺ်း ဢၢႆႈ ၵိုတ်းၵမ်းလူး ၵိုတ်းၵမ်းလူး မိူဝ်းမႃးၼႆၵမ်းလူး ဢၢႆႈ။ ဢီႈသင်ဢႃႈ ဢီႈသင်ၶႃႈ ဢီႈသင်ၼႆႉ ၶႃႈဢမ်ႇႁူႉၸၵ်းလိၵ်ႈပွင်ႇလႄႈဢႃႈ။ ဢီႈသင်ၼႃႇ ဢမ်ႇႁူႉၸၵ်းလိၵ်ႈပွင်ႇလႄႈ ၵေႃႈၼႆလူး ဢၢႆႈ မိူဝ်းမႃးၼင်ႈဢုပ်ႇၵမ်းဝႆႉ ၼိူဝ်ႉၵႆႇဢဝ်ႁၢႆပႅတ်ႈၵမ်းလဵဝ်ၼႆႉ သွင်တူဝ်ၼႆႉၼႆႉ မႃးႁၼ်ၼႃႇ ဢၢႆႈ ၶႃႈဢမ်ႇလႆႈဢဝ် ပီႈသၢင်ၵေႃႈႁၼ်ၼႆၼႃႇ ၵႂႃႇႁႃတူၺ်းတၢင်းမိူဝ်ႈလႄႈ။ ဢၢႆႈလၢႆးသႂ်တႆးၼႆႉၵေႃႈဝႃႈၼႆ လႄႈ မိူဝ်ႈပီႈသၢင်ၼၼ်ႉ ၵႂႃႇႁႃတူၺ်းၵူၼ်းမႃးလၵ်ႉၼိူဝ်ႉၵႆႇမၼ်းၼၼ်ႉ မၼ်းၵေႃႈလႅၼ်ႈဢွၵ်ႇမႃးၶိုၼ်းႁေ မႃးၸၵ်းဢဝ်ၼိူဝ်ႉၵႆႇမၼ်းထႅင်ႈတူဝ်ၼၼ်ႉ သွင်ႇၵႂႃႇပႅတ်ႈႁေယဝ်ႉႁေ ဢႃးလူဝ်း လၵ်ႉဢဝ်ပႅတ်ႈတင်းသၢမ်တူဝ်ႁေၼႆႉ ပေႃးၼႆၶိုၼ်းၼႆၼေႃႈ။ ဢႃးလူဝ်း ပီႈသၢင်ၼႆႉၵေႃႈ မႃးႁႃတူၺ်းယဝ်ႉၼႆ။ ဢႃးလူဝ်း ဢမ်ႇႁၼ်ၼႆမႃး ၶႃႈၵၢင်ၼႂ်ၼႆႉ တၢင်းၼႆႉၵေႃႈ ဢမ်ႇမီးၼႆ ၵဝ်ၵႄႈၼႆမႃး မၼ်းၸႂ်ႈလၢႆး ၽူႈလၵ်ႉၼႆႉ ဢႃးလူဝ်း ဝႆးၼႆ မိူဝ်ႈလဵဝ်ၼႆမႃး မီးသႃႇသိပ်းဝၢင်းၼႆၼေႃႈ။ မၼ်းၵဝ်တႄႉဝႃႈမႂ်း။ မီးဢဝ်ၼႃႇၼႆႉၵေႃႈလႆႈ လႆႈၵိၼ်ဢဝ်ၼႃႇ မိူဝ်ႈၼႆႉ ဢႃးလူဝ်း တင်းတူမ်ႈမႆႉၶဝ်ႈၼႃႇ ဢႃးလူဝ်း ထႅင်ႈတူဝ်ႁၢႆထႅင်ႈ ၵွႆၽၼ်မၼ်းယဝ်ႉ ၵွႆၽၼ်မၼ်းယဝ်ႉ ဢၢႆႈလၢႆးသႂ်ၼႆႉၵေႃႈ မႃးဢဝ်ၵေႃပျၢင်းတမ်းဝႆႉလီလီယဝ်ႉၵေႃႈ ဢၢႆႈလၢႆးသႂ်ၼႆႉ မႃးဝႆႉ ဝႃႈၼႆၼႆႉ ပီႈသၢင်ၼႆႉၵေႃႈ ဢႃးလူဝ်း ၸႂ်လမ်ၼႃႇဝႃႈ ႁႃတူၺ်းၸွမ်းၸိူင်ႉၼႆၵေႃႈ ဢမ်ႇႁၼ် ႁၢႆမူတ်းဢႃႈ ၼိူဝ်ႉၵႆႇသၢမ်တူဝ်ၼႆႉ။ ဢႃးလူဝ်း ဢူၺ်း လွင်ႈတွင်ႉမႆႈၶဝ်ႈၼေႃႈၼႆႉမေႃႈ ၵႅမ်မႃးဢွၵ်ႇတၢၵ်ႇလႅတ်ႇတၢင်းၼွၵ်ႈၼႆႉ ၵိၼ်တၢင်းၼွၵ်ႈၼႆႉၵေႃႈၼႆၵေႃႈ ႁႂ်ႈမႆႈလီဢိတ်းၵေႃႈဝႃႈၼႆၵေႃႈ မၼ်းၵဝ်တႄႉမႃး မၼ်းၸႂ်ႈၽႂ်ၼႆမႃး ပေႃးႁူႉၵေႃႉၼႆႉ မတ်ႉၸွၵ်းလႄႈလူး ပၢပ်ႇၺႅပ်ႈဝၼ်းသၢမ်ပွၵ်ႈလူးမႃး ဝႃႈၼႆလႄႈ ဢၢႆႈၵလႃးၼႆႉၵေႃႈ ဢၢႆႈၼၢၼ်းမႃးယႃႉမႃး ဢၢႆႈလၢႆးသႂ်တႆးၼႆႉ ဢူၺ်း လၢႆးသႂ်တႆး ဢဝ်လႅၼ်ႈဢွၵ်ႇမႃး ၼႆလူး ဢၢႆႈၵဝ်ၵေႃႈလႆႈမႃးလူး ဢၢႆႈ ဢမ်ႇၸႂ်ႈမီးမႂ်းၵူၺ်းလူး ဢၢႆႈ မႃး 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 ၵမ်းၼႆႉ ၼင်ႈၵိၼ်ဢဝ် ႁႃႉ ဢၢႆႈ ၼမ်ႉဢမ်ႇပႆႇမီး ၼမ်ႉသူမ်ႈ မႂ်းၵႂႃႇႁႃၶိုင်ၵၢၼ်မႃး ၵႂႃႇသိုဝ်ႉမႃးလႄႈမႂ်း ဢၢႆႈ ဝႃႈၼႆ။ ၵႂႃႇလႄႈ ၵႂႃႇသိုဝ်ႉမႃးလႄႈ မႂ်းၵေႃႈလႆႈပႂ်ႉၼိူဝ်ႉၵႆႇႁႃႉၼႆ ၵမ်းမၼ်းမႃးလၵ်ႉယဝ်ႉ ဢၢႆႈ ဢမ်ႇလႆႈ ဢၢႆႈ ပႂ်ႉလႄႈ ၵမ်းမႂ်းလၵ်ႉၵိၼ်ပႅတ်ႈၵေႃႈ ၵမ်းၵႂႃႇႁႃၵၢင်ႇၵၼ်လႄႈမႂ်း မဵဝ်းၵေႃႈဢမ်ႇၸႂ်ႈၼႆမေႃႈ ဢၢႆႈၼႆႉ ၶႂ်ႈၶိုင်လႅတ်း ဢူဝ်း ဢဝ်ၼိူဝ်ႉၵႆႇၽႂ်ၼႆႉ မႃးတၢင်းတွင်ႉမႆႈၶဝ်ႈမဵဝ်းယူႇၼႆႉ။ ဢႃးလူဝ်း ၺႃးသုၼ်ႇၵၢမ်ႇလီတႄႉယဝ်ႉဝႃႈ ၵဝ်တႄႉ မိူဝ်ႈၼႆႉတႄႉ မႃးႁၼ်ၼိူဝ်ႉၵႆႇ ဢႃးလူဝ်း မီးပဵၼ်သၢမ်တူဝ်ၵမ်းလဵဝ်။ ဢႃးလူဝ်း ၸဝ်ႈၵေႃႈဢမ်ႇမီးၼႄႇ လႃႈလီဝႆႉၵေႃႈယူႇၼႄႇ ၵေႃႈထၢင်ႇၼႄႇ ဢၼ်ၸင်ႇၸႂ်ဝႆႉၵေႃႈၼႆမႃး။ ဢႃးလူဝ်း မႅၼ်ႈၶီႈၵေႃႈလီလီ တၢင်းတွင်ႉမႆႈၶဝ်ႈတႄႉ ဢႃးလူဝ်း ပီႈသၢင်ၼႆႉၵေႃႈ ၸႂ်လမ်ၼႃႇ ဢူဝ်း ၼိူဝ်ႉၵႆႇၵေႃႈလႄႈ ၼႆႉၵေႃႈ တွင်းလီလီၼႆႉ သၢမ်တူဝ်ၼႆႉ မိူဝ်ႈလၵ်ႉၼိူဝ်ႉၵႆႇၵေႃႈ မႃးသင်ၼႆႉ ဢၢႆႈ ၶႃႈဢမ်ႇလႆႈ ၶႃႈဢဝ်တီႈပုၼ်ႉမႃးၵေႃႈယဝ်ႉ ႁင်းၵဝ်ၼႆႉ ၶႃႈလၵ်ႉတီႈပုၼ်ႉမႃး ၶဝ်ပၢတ်ႇၺႅပ်ႈမိူဝ်းၵမ်း လုၵ်ႈၵဝ်ဢဝ်တီႈပုၼ်ႉမႃးၼႆၵေႃႈ တီႈပုၼ်ႉဢႃႈ တီႈပုၼ်ႉဢႃႈ ၵႂႃႇ ၵွၼ်ႇၼႆႉၵေႃႈ မၼ်းၸႂ်ႈၽႂ် ယူႇမႃးလၵ်ႉၼိူဝ်ႉၵႆႇဢဝ်ႁဵတ်းၼႆၼႆႉ မိူဝ်ႈဢဝ်တီႈပုၼ်ႉမႃးၼႆႉ ၼိူဝ်ႉၵႆႇဢဝ်လီ ၵဝ်တွင်းလီလီၼႆႉမႃး ဢူဝ်ႇၶေႇ ဢူဝ်ႇၶေႇ ဢၢႆႈၵလႃးၶႃႈ ဢၢႆႈလၢႆးသႂ်တႆးၼႆႉၵေႃႈ မႃးသိုဝ်ႉၼမ်ႉၶူၵ်ႉလႄႈ တင်းၼမ်ႉလိူင်ၵေႃႉတဝ်ႈတဝ်ႈသေ မႃးယဝ်ႉႁေ ၵမ်းၼႆႉႁေ လူႉဢိူၺ်း မႃး ပီႈသၢင်ၼႆႉၵေႃႈ ႁဵတ်းၵႅင်ႈဢဝ်ၼိူဝ်ႉၵႆႇမႃးဝႆႉၶိုၼ်းသေ မႃးၼင်ႈပႂ်ႉဢၢႆႈၵလႃးၶဝ်ဝႆႉယူႇ။ ဢေႃႈ ဢၵျွင်းဝႃႈပဵၼ်ၶိူဝ်းၼႆႉလူင်ၼႆႉမေႃႈ ပီႈသၢင်ၼႆႉၵေႃႈၼႆ မႃးၸုၵ်းႁဵတ်းတူၺ်းၶႃႈယဝ်ႉႁေ ပႆၶွင်ၶဝ်မႃး ၶႃႈဢမ်ႇပႆႇႁၼ် ပႆႇႁူႉတူဝ်ၶႃႈ။ လူႉဢိူၺ်း ၵိၼ်ၵေႃႉတူဝ်တူဝ်ဢမ်ႇလဵဝ် လူႉဢိူၺ်း လႃႈလီႈႁဵတ်းၼႆၼႆၶႃႈ မေႃႈၼိူဝ်ႉၵႆႇၵေႃႈမႃးၼႆ လူႉႁူဝ် လူႉ ဢၢႆႈၵႅၵ်ႉၼႆႉ တၼ်းမႃးမိူဝ်ႈလႂ်မႃး ၸဝ်ႈငႃႈ ၸဝ်ႈငႃႈ ၼၼ်ႉၼႃႇ လူႉလႅၼ်ႈၼႃႇ ၵေႃႈလႆႈ ဢၢႆႈဢိူၺ်း ဢၢႆႈလႅၼ်ႈၼႃႇၼႆ ဢၢႆႈလႃႈသႂ်တႆး လႅၼ်ႈပူၼ်ႉယဝ်ႉ ၵိုတ်းဢၢႆႈၵလႃးလႅၼ်ႈ ဢမ်ႇတၼ်းပူၼ်ႉလႆႈလႄႈ ၺႃးၵိၼ်ၶၼ်မၼ်း ၺႃးပီႈသၢင်ၼႆႉ ၶိုင်ၵၢၼ်မၼ်း။